ၼပ်ႉထဝ်ႈၼႆႉၼေႃႈ။ ယင်းၼႆႉ။ လႆႈမႃးသၢင်ႈငိုၼ်းထႆး 50 ဝၢတ်ႇ သမ်ႉမီးမႃးထႅင်ႈ ပေႃႈဢွၵ်ႇၸွမ်း မႄႈဢွၵ်ႇၸွမ်း ဝၢၼ်ႈႁူၺ်ႈ ပႃႇဢူၵ်း ဢၼ်ၼႆႉၵေႃႈ ပဵၼ်ထႆး 500 ဝၢတ်ႇ လႆႈမႃးၶမ်း လႆႈမႃးသၢင်ႈငိုၼ်းထႆး 100 ဝၢတ်ႇ သမ်ႉမီးမႃးထႅင်ႈ ၼၢင်းၽွင်းၶမ်း ဝၢၼ်ႈႁူၺ်ႈလိၼ်လမ်း လႆႈမႃးတၢၼ်းငိုၼ်းထႆး 100 ဝၢတ်ႇ သမ်ႉမီးမႃးထႅင်ႈ ၸၢႆးသႂ်ႇ ၼၢင်းသႅင် ဝၢၼ်ႈႁူၺ်ႈလိၼ်လမ်း လႆႈမႃးတၢၼ်းငိုၼ်းထႆး 100 ဝၢတ်ႇ သမ်ႉမီးမႃးထႅင်ႈ ၼၢင်းၼၢင်း ဝၢၼ်ႈသၢႆမိူင်း ဝဵင်းတႃႈၶီႈလဵၵ်း လႆႈမႃးတၢၼ်းငိုၼ်းထႆး 200 ဝၢတ်ႇ ငိုၼ်းထႆး 100 ဝၢတ်ႇ သမ်ႉမီးမႃးထႅင်ႈ ပေႃႈၶမ်းၵူတ်ႇ မႄႈၼၢင်းဢႅၼ်ႇ ဝၢၼ်ႈၼွင်ၵူၺ်ႈ မိူင်းယွင်း လႆႈမႃးတၢၼ်းငိုၼ်းမၢၼ်ႈ 10,000 ပျႃး သမ်ႉမီးမႃးထႅင်ႈ ၸၢႆးၶမ်းဢိင်ႇ ၸၢႆးၶမ်း ၼၢင်းဢိၼ်း ပျႃး သမ်ႉမီးမႃးထႅင်ႈ ၼႆႉၵေႃႈ တေပဵၼ်ၼွင်ပႃၼႆႉၶႃႈၼေႃႈ၊ ၼွင်ပႃ။ ဢၼ်ၼႆႉၵေႃႈ တေတၢင်ႇတီႈၵွင်းမူးၼၼ်ႉၼႆႉၶႃႈၼေႃႈ။ ၼႆႉၶႃႈ ပီႈၼွင်ႉႁဝ်းၶဝ် မႃးလိုဝ်ႈဝႆႉ တီႈတၢင်ႇတီႈၵွင်းမူးၸွမ်းၵၼ်ၼႆႉၶႃႈ၊ မႃးလိုဝ်ႈဝႆႉၸွမ်းၼွင်ပႃၼႆႉၶႃႈၼေႃႈ။ ၶႂ်ႈပဵၼ်ဢိတ်းၶႃႈ ၶႂ်ႈပဵၼ်ဢိတ်းၶႃႈ။ ၼႂ်းပႃႇမႆႉၼမ်ၼမ်။ မၼ်းလႆႈမႃးၶိုၼ်ႈမႃး ၶိုၼ်ႈမႃးတူၺ်းၼိုင်ႈဢႃႈ။ ၼႆႉၵေႃႈ တေပဵၼ်တၢင်းတႂ်ႈပုၼ်ႉၶႃႈၼေႃႈ။ တႄႇလိူၼ်ၶိုၼ်ႈလူင်းမႃးၵွၼ်ႇ။ ၸွမ်းပႃႇမႆႉ ၵူၼ်းၵေႃႈၼမ်ၼႆႉ။ တၢင်းတႂ်ႈပုၼ်ႉ ၵူၼ်းလၢႆၵၼ်ၶႃႈ။ လႆႈ။ မႂ်ႇသုင်ၶႃႈ ယၢမ်းလဵဝ်ၵေႃႈ ပေႃးဝႃႈ ပေႃးမႃးထိုင်ယဝ်ႉၼႆႉၶႃႈ တႃႇတေမႃးတၢင်ႇတီႈထၢတ်ႈၵွင်းမူးၼႆႉၶႃႈၼေႃႈ၊ ၵွင်းမူးပုတ်ႉထ ပုတ်ႉထဢူဝ်းၼႆႉၶႃႈၼေႃႈ။ သင်ႇၶ ပၢင်းသင်ႇၶ ၸဵမ်မိူဝ်ႈၵဝ်ႈပႃး ၵဝ်ႈတူၼ်ၵဝ်ႈပႃး သင်ႇၶ ၸဵမ်မိူဝ်ႈၵဝ်ႈ ၸဵမ်မိူဝ်ႈၵဝ်ႈ ၵူႈၸဵမ်မိူဝ်ႈ ယိပ်းမိူဝ်ႈၶႃႈ ၵူႈဢဝ်မၢၼ်ႇၸၢင်း မၢၼ်ႇၸၢင်းမႃး တၢင်းလႃႈ ၽြႃး ၽြႃးၵေႃႈ သႂ်ႇၼႂ်းဢူးမၢင်ႇလႃႈ၊ ၽြႃးၵေႃႈ ၸွႆႈၵၼ်ယဝ်ႉ။ တႃႇသႃႇ တႃႇသီႇ ၸႂ်ႉၸိုဝ်ႈမေႃၶမ်းလႄႈ မႃးယိပ်း ၸႂ်ႉၸိုဝ်ႈမေႃၶမ်း မႃးယိပ်းဢဝ် ၽြႃးၶိုၼ်ႈၼႂ်းဢူးမၢင်ႇ တီႈထၢတ်ႈလူင်ၵေႃႈ ႁၢမ်ၶိုၼ်ႈဢဝ် ၼမ်ႉၸၼ်ၸၼ်ၶိုၼ်ႈ ႁၢမ်ၶိုၼ်ႈၼွႆႉၼွႆႉ။ ဢေႃႈ ပေႃႈၽယႃးၶႃႈၼေႃႈ တၢင်းၽြႃးၶိုၼ်ႈမိူဝ်းသႂ်ႇဢူးမၢင်ႇၶႃႈ။ သႃႇထုလႄႈ သႃႇထုလႄႈ သႃႇထု မႃးၸွႆႈၵၼ်ယဝ်ႉ မႃးၸွႆႈၵၼ်ယဝ်ႉ။ ၸႃႉ ၸိုဝ်ႈမေႃၶမ်းဢႃႈ ဢၼ်ၼၼ်ႉၼႃႇ ၼႆႉ ၸိုဝ်ႈမေႃၶမ်း ၸွႆႈယဝ်ႉ ယုၵ်ႉၶိုၼ်ႈဢႃႈ ဢၼ်ၼၼ်ႉ ယႃႇပေၵႂႃႇယုၵ်ႉ ၸၢႆးသၢမ်သိပ်းၵေႃႉ ယႃႇယုၵ်ႉ ၸႂ်ႈၵႂႃႇယုၵ်ႉၽြႃးဢေႃႈ။ ဢၼ်ၼၼ်ႉၼႃႇ ယုၵ်ႉၶိုၼ်ႈလူင်ၼႃႇ ၸိုဝ်ႈမေႃၶမ်းမႃးၸိုဝ်ႈ ၵူၼ်းၸိုဝ်ႈမေႃၶမ်းပၼ်ယိပ်း ဢၼ်ၼၼ်ႉ မႃးယိပ်းၽြႃးၼႆႉမႃးၼႃႇ။ ၸယၼ်ႇတေႃး ပေႃးထိယႃႇ မူဝ်းၼေႇ ၸၸယႃႇၼႃႇ ယိပ်းၽြႃးမိူဝ်း မိူဝ်းၸႂ်မႃး ၸယသူဝ်ႇ ၸယမင်ႇ ၸယၼ်ႇတေႃး ပေႃးထိယႃႇ မူဝ်းၼေႇ ၸၸယႃႇၼင်ႇ ၼ တေႇဝတႃႇၼေႃး ဢေႇဝမေႇဝ ၸယေႃး ႁူၼ်ႇတု ၸယသူဝ်ႇ ၸယမင်ႇၵလင်ႇ ဢပရႃႇၸိတင်ႇ ပလင်ႇ သေႇ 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 ၽီဢွၼ်ႇၵေႃႈမိူဝ်းၼႃႇ ၽီဢွၼ်ႇၵေႃႈမိူဝ်း ဢဝ်မိူဝ်းတၢင်ႇၼၼ်ႉလႄႈ ၸယသူဝ်ႇ ၸယမင်ႇၵလင်ႇ ဢပရႃႇၸိတင်ႇ ပလင်ႇ သေႇ သေႇ ဢၼ်ၼၼ်ႉ မၼ်းၵဵဝ်ႇၵပ်းတင်းလၢႆၼႃႇ။ ဢၽိပုၵ်ႉၵလေႇ ၶဝ်ၸႂ်ႈၸႂ်ႈ ဢၽိသေႇသေႇ ၵမ်ႇပလႃႇ မၼ်းပဵၼ်ၼႆၼႃႇ။ လူင်းမႃး လူင်းမႃး။ သႃႇထု သႃႇထု သႃႇထု။ ၶႅပ်းယဝ်ႉၶႃႈ ၶႅပ်းယဝ်ႉ ႁွမ်ယဝ်ႉၶႃႈ ၼႅတ်ႈယဝ်ႉၶႃႈ ၽြႃးၼႅတ်ႈ ထမ်ႇမၼႅတ်ႈ သင်ႇၶႃႇၼႅတ်ႈ တႃႇၼၼႅတ်ႈ သီႇလၼႅတ်ႈ ၽႃႇဝၼႃႇၼႅတ်ႈ ၽြႃးဢွၵ်ႇ ၽြႃးဢွၵ်ႇ သင်ႇၶႃႇဢွၵ်ႇ တႃႇၼဢွၵ်ႇ သီႇလဢွၵ်ႇ ၽႃႇဝၼႃႇဢွၵ်ႇ လေႃးၵိယသမ်ႇပတိ လေႃးၵုတ်ႉတရသမ်ႇပတိဢွၵ်ႇ လေႃးၵိယပိၺ်ႇၺႃႇဢွၵ်ႇ လေႃးၵုတ်ႉတရပိၺ်ႇၺႃႇ လူတ်ႉငိုၼ်းလူတ်ႉၶမ်းဢွၵ်ႇ လူတ်ႉငိုၼ်းလူတ်ႉၶမ်းဢွၵ်ႇ ၶူဝ်းငိုၼ်းၶူဝ်းၶမ်းဢွၵ်ႇ ၶူဝ်းၵႅဝ်ႈၶူဝ်းသႅင်ဢွၵ်ႇ ႁွမ်ငိုၼ်းဢွၵ်ႇ ထၢတ်ႈငိုၼ်းထၢတ်ႈၶမ်းဢွၵ်ႇ ၽြႃးငိုၼ်းၽြႃး ၸွင်ႇငိုၼ်းၸွင်ႇၶမ်းဢွၵ်ႇ လဵၵ်းငိုၼ်းလဵၵ်းၶမ်းဢွၵ်ႇ လဵၵ်းသိၼ် လဵၵ်းၵုသူဝ်ႇဢွၵ်ႇ ၼိပ်ႉပႃႇၼသဵင်ႈ ဢွၵ်ႇၶတ်းၵႅဝ်ႈ ၼိပ်ႉပႃႇၼသဵင်ႈ ဢွၵ်ႇၶတ်းၵႅဝ်ႈ ၸွပ်ႇထိုင် သိူဝ်းသၢင်ႇ ၵႃႈတၢင်ႇၵၢင်ၵႃႈယဝ်ႉ တႃႇၼၼႅတ်ႈ သီႇလၼႅတ်ႈ ၽႃႇဝၼႃႇၼႅတ်ႈ ၶဝ်ႈၸဝ်ႈ တင်းသဵင်ႈတင်းလူင် ၵႂႃႇတူၵ်းၵူင်ႈတူၵ်း ၽီဢမ်ႇလႆႈ ၵူၼ်းဢမ်ႇ သတ်ႉတဝႃႇဢမ်ႇလႆႈ ယွၼ်းၽၢၵ်ႇပၼ်ဝႆႉ ၼႂ်းမႃႇႁူဝ်ၸႂ်ႁဝ်းၶႃႈ တေႃႇၵႂၢမ်းႁေႃးတႄႉသေ ဢမတ ၼိပ်ႉပႃႇၼ တီႈၵတ်းယဵၼ် သၵ်းၵမ်းလဵဝ်ၵၼ်။ သႃႇထု သႃႇထု သႃႇထု။ လုင်းၵမ်းမၢတ်ႈ ပႃႈၵမ်းမၢတ်ႈ ပဵၼ်ၵႃႈလူဝ်ႇတေႃႇ တင်းႁေႃတင်းႁိူၼ်း ယူႇပုင်ႇလူဝ်ႇ မႃးလူဝ်ႇတၢၼ်း။ မႂ်ႇသုင်ၶႃႈ ဝၼ်းမိူဝ်ႈၼႆႉၵေႃႈ မႃးပၵ်းတုင်းၼႆႉၶႃႈၼေႃႈ ပၵ်းတုင်း ၼႂ်းဝၼ်းသိုပ်ႇၸႃႇတႃႇ တေႃႇဢႃႇယုၼႆႉၶႃႈ ၼႂ်းငၢၼ်းဝၼ်းၵိူတ်ႇ ၶူးဝႃးပေႃႈဝုၼ်းၸုမ်ႉၼႆႉၶႃႈၼေႃႈ ပွႆးဝၼ်းၵိူတ်ႇ ၶူးဝႃးပေႃႈဝုၼ်းၸုမ်ႉ မိူင်းၽူင်းၼႆႉၶႃႈၼေႃႈ။ ၼႆႉၶႃႈ ၵူၼ်းၵေႃႈ ၼမ်ၶိုၼ်ႈ ၼမ်ၶိုၼ်ႈ ၵူႈဝၼ်းၶႃႈၼေႃႈ။ ပီႈၼွင်ႉႁဝ်းၶဝ် မႃးလူႇမႃးတၢၼ်းၵေႃႈ ၼမ်ၶိုၼ်ႈ ၵူႈဝၼ်း ၵူႈဝၼ်းၶႃႈၼႃႈ။ တီႈၼႆႈၵေႃႈ တေပဵၼ်ပၵ်းတုင်းၶႃႈ တီႈထႆႇၵႄႈၽၢင်ၶႃႈ။ ပၵ်းတုင်းယဝ်ႉၵေႃႈ ထႆႇၵႄႈၽၢင် ပဵၼ်တီႈမၢႆတွင်းၼႆႉၶႃႈၼေႃႈ။ ၼၼ်ႉၵေႃႈ တေပဵၼ်တူၼ်ႈၶူဝ်းလူႇၼႆႉၶႃႈၼေႃႈ။ မၢင်တီႈၵေႃႈ တေလႆႈထႆႇပၼ် မၢင်တီႈၵေႃႈ တေဢမ်ႇလႆႈထႆႇပၼ်ၶႃႈၼေႃႈ။ မၢင်ပွၵ်ႈၵေႃႈ မၼ်းတေမီးၾႆးၽူင်းၶႃႈၼေႃႈ။ ၼႆႉၶႃႈ ၾႆးၽူင်းမၼ်းတေမီးၶႃႈ မၢင်ပွၵ်ႈ ပေႃးၼၼ် ႁဝ်းၶႃႈ ၸင်ႇၺႃးၵၼ်မႂ်ႇၶႃႈၼေႃႈ။ ၸင်ႇၺႃးၵၼ်မႂ်ႇထႅင်ႈ ဝီႇတီႇဢူဝ်ႇတၢင်းၼႃႈၶႃႈၼေႃႈ။ ယႃႇလိုမ်း ၵူတ်းလၢႆႉ ၵူတ်းသျႄး ပၼ်ၼမ်ၼမ်ၶႃႈ။ မႂ်ႇသုင်ၵူႈၵေႃႉ ယိၼ်းၸူမ်းၶွပ်ႈၸႂ်ၶႃႈၼေႃႈ။ ၼႆႉၶႃႈ။ မႄႈတၢင်ႇယွတ်ႈ တင်းႁေႃတင်းႁိူၼ်း ပဵၼ်ၵႃႈလူဝ်ႇတေႃႇ တင်းႁေႃတင်းႁိူၼ်း ယူႇတႃႇၵႄႇသီႇၵေႃႉ မီးမႃးထႅင်ႈပေႃႈထႅင်ႈမွင် မႄႈထႅင်ႈၽူႈၵၢၼ် ပဵၼ်ၵႃႈလူဝ်ႇတေႃႇ တင်းႁေႃတင်းႁိူၼ်း ယူႇတႃႇၵႄႇသီႇၵေႃႉ မႃးလူႇတၢၼ်းငိုၼ်း 10,000 ပျႃး မီးမႃးထႅင်ႈတႆးလီ တႆးလီ ပဵၼ်ၵႃႈလူဝ်ႇတေႃႇ တင်းႁေႃတင်းႁိူၼ်း ယူႇၵႃႇလီႇ ပေႃးၶႃႈ။